ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 7 ၼႆႉၶႃႈၼေႃႈ၊ ၼႂ်းဝၼ်းထီႉ 7 7 လိူၼ် ပီ 2026 ၼႆႉၶႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းတေမႃးၽတ်းႁေႃးၼႄၶၢဝ်ႇ ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈထႅင်ႈၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းမိူင်းတႆးပွတ်းႁွင်ႇၼႆႉ သိုၵ်းမၢၼ်ႈလၵ်ႉလွမ်ၵူဝ် ၸုမ်းသိုၵ်းဝႃႉ သိုၵ်းၵူဝ်းၵၢင်ႉ သိုၵ်းလွႆ သိုၵ်းၶၢင်ၶဝ်ယူႇ။ ၵူၺ်းၵႃႈဝႃႈ ဢၼ်တီႈပိူၼ်ႈဢမ်ႇၵူဝ်လႄႈ ပိူၼ်ႈပႂ်ႉၸႂ်ႉၵိၼ်လဵၼ်ႈၼၼ်ႉၼႆႉ ပဵၼ်ၽႂ်ၼႆ ၵမ်းၶႃႈႁဝ်းတေမႃးသပ်းလႅင်းၼႄဢိတ်းၶႃႈၼေႃႈ။ ဢၼ်ၼၵ်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈလႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈၼႆႉၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉ ဢၼ်တႃႇတေဢွၵ်ႇတၢႆတႅၼ်းသိုၵ်းမၢၼ်ႈ တေပဵၼ်ၽႂ် ယဝ်ႉၵေႃႈ ဢၼ်တေလႆႈတၢႆယွၼ်ႉတၢင်းငိူဝ်ႈၼၼ်ႉ ပဵၼ်ၽႂ်ၼႆ ႁဝ်းၶႃႈတေမႃးထတ်းၵႂႃႇၸွမ်းၵၼ် ၵမ်းတွၼ်ႈတွၼ်ႈ ၵမ်းၶၵ်ႉၶၵ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းၶႃႈတေမႃးထတ်းၵႂႃႇ ၵမ်းတွၼ်ႈတွၼ်ႈ ၵမ်းၶၵ်ႉၶၵ်ႉၼႆႉ ၶႃႈႁဝ်းတေၵဵပ်းဢဝ်ၶၢဝ်ႇ မိူင်းတႆးပွတ်းႁွင်ႇ မႃးတေႃႇတႆႇၶႆႈၼႄပီႈၼွင်ႉၶဝ် ၸင်ႇၵွႆႈထတ်းၵႂႃႇ ၵမ်းဢိတ်းဢိတ်း ၵမ်းလွႆးလွႆးၶႃႈၼႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶၢဝ်ႇပွတ်းႁွင်ႇၶႃႈၼႃႈ။ ၶၢဝ်ႇလပ်ႉ သိုၵ်းမၢၼ်ႈ သင်ႇၵဵပ်းသိုၵ်း သင်ႇၵဵပ်းသိုၵ်း ႁၢဝ်ႈႁႅင်းလႄႈ ၶၼ်ၽႆး တႃႇၶႅင်ႇတႃႉ လွင်ႈႁႅင်းယႂ်ႇ ႁႅင်းသိုၵ်း ၸုမ်းပွတ်းႁွင်ႇ ၸုမ်းသိုၵ်းပွတ်းႁွင်ႇ ၼင်ႇႁိုဝ်တေဢမ်ႇၸၢင်ႈတိူဝ်းၼမ်ၶိုၼ်ႈမႃးလႆႈၼၼ်ႉ မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉ MNDAA၊ သိုၵ်းလွႆ TNLA လႄႈ သိုၵ်းဝႃႉ UWSA ၼႂ်းမိူင်းတႆးပွတ်းႁွင်ႇ တေဢဝ်ၶိူင်ႈယိပ်းၵွင်ႈၵၢင်ႇ ပၼ်ႁႅင်းၼႂ်း 13 ၸႄႈဝဵင်းပွတ်းႁွင်ႇ မိူင်းတႆးပွတ်းႁွင်ႇ ဝၼ်းထီႉ 6 7 လိူၼ် ပီ 2026။ ၶၢဝ်ႇလပ်ႉ ဢၼ်လႆႈႁူႉမႃးတီႈ ၶၢဝ်ႇသိုၵ်းမၢၼ်ႈဝႃႈ ၼႂ်းမိူင်းတႆးပွတ်းႁွင်ႇၼႆႉ တွၼ်ႈတႃႇတေၶႅင်ႇတႃႉ လွင်ႈႁႅင်းသိုၵ်းယႂ်ႇမႃး ၶွင်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း မိူၼ်ၼင်ႇ သိုၵ်းၵူဝ်းၵၢင်ႉ MNDAA လႄႈ သိုၵ်းလွႆ TNLA ၼၼ်ႉ သိုၵ်းဝႃႉ UWSA ထႅင်ႈၸုမ်းၼိုင်ႈ သိုၵ်းမၢၼ်ႈလႆႈဢွၵ်ႇလိၵ်ႈ သင်ႇလပ်ႉလပ်ႉ တႃႇတေၵဵပ်းသိုၵ်းမႂ်ႇႁၢဝ်ႈႁႅင်း လႄႈ ၶၼ်ၽႆး ၼႂ်းမိူင်းတႆးပွတ်းႁွင်ႇထႅင်ႈ။ ၼႂ်းမိူင်းတႆးပွတ်းႁွင်ႇၼႆႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢၼ်ပႃးၵူဝ်းၵၢင်ႉ MNDAA၊ သိုၵ်းလွႆ TNLA၊ ဝႃႉ UWSA ၶဝ် တိုၵ်ႉတိူဝ်းၶႂၢၵ်ႈ ဢဵၼ်ႁႅင်းလႄႈ ႁွင်ႉၵဵပ်းသိုၵ်း ႁၢဝ်ႈႁၢဝ်ႈႁႅင်းႁႅင်းယူႇ။ ၼႂ်းငဝ်းလၢႆးၸိူင်ႉၼႆၼႆႉ တွၼ်ႈတႃႇတေၶႅင်ႇတႃႉ တွၼ်ႈတႃႇတေၶႅင်ႇတႃႉလႆႈႁႅင်း လွင်ႈႁႅင်းဢၼ်ယႂ်ႇမႃး ၸုမ်းၸၢဝ်းၶိူဝ်းၶဝ်ၼၼ်ႉ သိုၵ်းမၢၼ်ႈလႆႈဢွၵ်ႇလိၵ်ႈလပ်ႉ လႄႈ ၶၼ်ဝႆးဝႃႈ ႁႂ်ႈႁဵတ်းသဵၼ်ႈမၢႆႁႅင်းသိုၵ်းသေ ၵဵပ်းသိုၵ်းမႂ်ႇ ႁၢင်ႈႁႅၼ်းဝႆးဝႆး ၼႆယဝ်ႉ။ ငဝ်ႈငုၼ်းသိုၵ်း ယွၼ်းၼွမ်းၶႃႈ ငဝ်ႈငုၼ်းတိူင်းသိုၵ်းပွတ်းႁွင်ႇ ယမခ ဢၼ်ယူႇတီႈလႃႈသဵဝ်ႈၼၼ်ႉ လႆႈသင်ႇၵၢၼ်လပ်ႉလပ်ႉဝႃႈ ၼႂ်းမိူင်းတႆးပွတ်းႁွင်ႇ ၵူႈၸႄႈဝဵင်းၼႆႉ ၵူၼ်းမိူင်း ၵူၼ်းႁဵတ်းၵၢၼ် ဢႃႇယု ဢသၢၵ်ႈ 18 တေႃႇထိုင် 60 ပီၼၼ်ႉ တေလႆႈသႂ်ႇ ၼႂ်းသဵၼ်ႈမၢႆႁႅင်းသိုၵ်း တေလႆႈသႂ်ႇသဵၼ်ႈမၢႆႁႅင်းသိုၵ်း ဢယၼ်ႇ။ ယွၼ်ႉၼၼ် ပလိၵ်ႈမၢၼ်ႈ လုၵ်ႈလၢင်းၼႃႈႁိူၼ်းပလိၵ်ႈမၢၼ်ႈ ၸုမ်းၽေးၽႆးမၢၼ်ႈ လႄႈ ၵူၼ်းႁဵတ်းၵၢၼ် ၸွမ်းလုမ်း ၸိူဝ်းဢသၢၵ်ႈ 18 တေႃႇထိုင် 60 ပီၼၼ်ႉ လုၵ်ႈလၢင်းၼႃႈႁိူၼ်းၶဝ် ႁႂ်ႈႁဵတ်းသဵၼ်ႈမၢႆ ႁႅင်းသိုၵ်းၵမ်ႉၸွႆႈသေ သူင်ႇပၼ်ငဝ်ႈငုၼ်း တိူင်းသိုၵ်းပွတ်းႁွင်ႇ ႁွင်ႈၵၢၼ်ၽႅၼ်ၵၢၼ်သိုၵ်း ၽၢႆႇပျီႇတူႉၸိတ်ႉ ၶၼ်ၾႆး ၼႆယဝ်ႉ။ သိုၵ်းမၢၼ်ႈဢွၵ်ႇၶေႃႈသင်ႇၶၼ်ၾႆးဝႃႈ ၼႂ်းသဵၼ်ႈမၢႆႁႅင်းသိုၵ်း ဢယၼ်ႇၼၼ်ႉ တေလႆႈႁဵတ်းသဵၼ်ႈမၢႆ ၵူၼ်းႁဵတ်းၵၢၼ် ဢႃႇသၢၵ်ႈ 18 ပီ တေႃႇထိုင် 60 ပီ ၸွမ်းၼင်ႇႁွင်ႈၵၢၼ် ၼႂ်းၸႄႈဝဵင်း ၼႂ်းမိူင်းတႆးပွတ်းႁွင်ႇသေ သူင်ႇပၼ်ဝႆးဝႆး ဢမ်ႇလႆႈဢမ်ႇပဵၼ် ၼႆယဝ်ႉ။ ၸႄႈဝဵင်းၼႂ်းမိူင်းတႆးပွတ်းႁွင်ႇ ဢၼ်သိုၵ်းမၢၼ်ႈၵဵပ်းသိုၵ်း ယွၼ်းၼွမ်းၶႃႈ ၵဵပ်းႁႅင်းသိုၵ်းၼၼ်ႉ ၵဵပ်းႁႅင်းသိုၵ်းၶၼ်ၾႆးၼႆႉ ပႃးၸႄႈဝဵင်းလႃႈသဵဝ်ႈ၊ ၸႄႈဝဵင်းသႅၼ်ဝီ၊ ၸႄႈဝဵင်းၵုၼ်လူင်၊ ၸႄႈဝဵင်းမူႇၸေႊ၊ ၸႄႈဝဵင်းၼမ်ႉၶမ်း၊ ၸႄႈဝဵင်းၵျွၵ်ႉမႄး၊ ၸႄႈဝဵင်းသီႇပေႃႉ၊ ၸႄႈဝဵင်းၼွင်ၶဵဝ်၊ ၸႄႈဝဵင်းၼမ်ႉတူႈ၊ ၸႄႈဝဵင်းမိူင်းမိတ်ႈ၊ ၸႄႈဝဵင်းမၢၼ်ႈပဵင်း၊ ၸႄႈဝဵင်းတၢင်ႉယၢၼ်း လႄႈ ၸႄႈဝဵင်းမိူင်းယႆ ၸိူဝ်းၼႆႉယဝ်ႉ။ လႆႈႁူႉမႃးဝႃႈ သင်သိုၵ်းမၢၼ်ႈ လႆႈသဵၼ်ႈမၢႆႁႅင်းသိုၵ်းယဝ်ႉၼႆ တေဢဝ်ႁႅင်းသိုၵ်း ၼႂ်း 13 ၸႄႈဝဵင်း 13 ၸႄႈဝဵင်း မိူင်းတႆးပွတ်းႁွင်ႇၼႆႉ ၽိုၵ်းသွၼ်ပၼ် လွင်ႈယိုဝ်းၵွင်ႈလႄႈ တေဢဝ်ၶိူင်ႈယိပ်းၵွင်ႈၵၢင်ႇ ဢၢပ်ႈပၼ်ၵႂႃႇ ၶၼ်ၾႆး ၼႆယဝ်ႉ။ ၶၢဝ်ႇမိူင်းတႆးပွတ်းႁွင်ႇ သိုၵ်းမၢၼ်ႈၵဵပ်းသိုၵ်း သိုၵ်းၸၢဝ်းၶိူဝ်း ပဵၼ်ၸိူင်ႉႁိုဝ်ၶႃႈ။ ဢၼ်တီႈမၢၼ်ႈလွမ်ၵူဝ်ၼႆႉ တေပဵၼ်ၶဝ်သၢမ်ၸုမ်းၼႆႉၵူၺ်း။ တေပဵၼ်ၶဝ်သၢမ်ၸုမ်းၼႆႉၵူၺ်း။ ၵူၺ်းၵႃႈ ဢၼ်ၶဝ်ဢမ်ႇၵူဝ်ၼႆႉ ဢၼ်ၶဝ်တေၸႂ်ႉၵိၼ်လႆႈ ၼႂ်းဝၼ်းမိူဝ်ႈၼႆႉ ၸုမ်းပျီႇတူႉၸိတ်ႉ ၸုမ်းပျီႇတူႉၸိတ်ႉ လႄႈ ၸုမ်းသိုၵ်းၶူဝ်းၶဵဝ်။ ၵူၺ်းၵႃႈ ဢၼ်ဝႃႈ မၢၼ်ႈၵူဝ်ဝႃႉ ဢၼ်ဝႃႈၼၼ်ႉ ဢမ်ႇလႆႈၵူဝ်ၶႃႈ။ ၵွပ်ႈပိူဝ်ႈသင် မၢၼ်ႈလႄႈဝႃႉ ပိူၼ်ႈလမ်ၼမ်ႉယၵ်းမိုဝ်းၵၼ်။ ၵူၺ်းၵႃႈ ဢၼ်ၶဝ်ၵူဝ် ၼႃႈတီႈပူၼ်ႉပႅၼ် ၼႃႈတီႈၶႂၢၵ်ႈတူဝ်ၼမ်ၵႂႃႇတိၵ်းတိၵ်းၼၼ်ႉ မိူၼ်ၸိူင်ႉၼင်ႇ သိုၵ်းလွႆ သိုၵ်းၵူဝ်းၵၢင်ႉ ဢၼ်ၼႆႉတႄႉ ႁဵတ်းႁိုဝ်ၵေႃႈ မၢၼ်ႈတိုၼ်းလၵ်ႉလွမ်ၵူဝ်ယူႇ။ ၵွပ်ႈပိူဝ်ႈၼၼ်လႄႈ သိုၵ်းၵူဝ်းၵၢင်ႉၼၼ်ႉ မၼ်းၽွမ်ႉတႃႇတေမေႃယူႇမေႃၵိၼ် တႃႇတေႁဵတ်းၼႃႈလိၼ် ဢၼ်ၽုၵ်ႇသွမ်ႈပၢႆးမၢၵ်ႈမီး လႄႈ ၼႂ်းၼႃႈတီႈဢၼ်မၼ်းဢုပ်ႉပိူင်ႇ မၼ်းၶတ်းၸႂ်ႁဵတ်းပၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်း ၼင်ႇႁိုဝ်တေသိုဝ်ႉၸႂ်ၵူၼ်းမိူင်းလႆႈ။ ၵမ်းၼႆႉ မၢၼ်ႈႁၼ်ၸိူင်ႉၼႆယဝ်ႉ လွၵ်းလၢႆးပၢႆးမၢၵ်ႈမီးမၢၼ်ႈတူၵ်းတႅပ်ႇ။ သင်ဝႃႈ ဝႃႉဢမ်ႇၵႅတ်ႇၶႄႁႄႉၵင်ႈသိုၵ်းၵူဝ်းၵၢင်ႉလႆႈ ဢမ်ႇႁႄႉႁၢမ်ႈသိုၵ်းၵူဝ်းၵၢင်ႉလႆႈ ပေႃးၼႆၸိုင် တေလႆႈမီးလွင်ႈတုမ်ႉတိူဝ်ႉၵၼ်တင်းမၢၼ်ႈ၊ လွင်ႈၶဵင်ႈၶႅင်ၵၢၼ်သိုၵ်းၼၼ်ႉတေမီး၊ ၵူၺ်းၵႃႈ လွင်ႈပၢင်တိုၵ်းသိုၵ်းဝႃႉလႄႈသိုၵ်းမၢၼ်ႈၼၼ်ႉ တေဢမ်ႇပဵၼ်မႃးလႆႈ။ သိုၵ်းမၢၼ်ႈလႄႈသိုၵ်းဝႃႉၼၼ်ႉ တိုၼ်းတေဢမ်ႇပဵၼ်မႃးလႆႈလႃးလႃး။ ၵွပ်ႈပိူဝ်ႈဝႃႈ ပိူၼ်ႈဝၢင်းၽႅၼ်ဝႆႉ တႃႇတေၽဵဝ်ႈတႆးၵူၺ်း ဢမ်ႇၸႂ်ႈၽဵဝ်ႈၸၢဝ်းၶိူဝ်း။ ၵွပ်ႈပိူဝ်ႈၼၼ်လႄႈ ဢၼ်သိုၵ်းၸၢဝ်းၶိူဝ်း ၶႂ်ႈႁဵတ်းယူႇၼႆႉၵေႃႈ ၵွပ်ႈပိူဝ်ႈဝႃႈ ပိူၼ်ႈၶႂ်ႈလွၵ်ႇငိုတ်ႈႁႂ်ႈတႆးသုမ်း၊ ပိူၼ်ႈၶႂ်ႈလွၵ်ႇႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းတႆးပၢႆႈ၊ ဢမ်ႇပၢႆႈၵေႃႈ တေလႆႈထုၵ်ႇပိူၼ်ႈဝိပ်ႇငႅၼ်း ၸိူဝ်းၼႆႉၵူၺ်း။ မိူၼ်ၸိူင်ႉၼင်ႇ ၼႂ်းၼႃႈတီႈပႃႇတီႇမႂ်ႇသုင်ၸိုင်ႈတႆး မိူၼ်ၸိူင်ႉၼင်ႇ ၸႄႈဝဵင်းၼမ်ႉၶမ်း၊ ၸႄႈဝဵင်းမူႇၸေႊ လႄႈ ၸႄႈဝဵင်းၵျွၵ်ႉမႄး၊ ၸႄႈဝဵင်းသီႇပေႃႉ၊ ၸႄႈဝဵင်းတၢင်ႉယၢၼ်း လႄႈ ၸႄႈဝဵင်းၵေးသီး မိူင်းယႆ ၸႃႉၵႂႃႇၸိူဝ်းၼႆႉ ပေႃးလၢတ်ႈတႄႉတႄႉဝႃႈ ၼႂ်းၼႃႈတီႈၸိူဝ်းၼႆႉ ပေႃးဝႃႈၵူၼ်းမိူင်းၸိူဝ်းၼႆႉ ပေႃးလၢတ်ႈတႄႉတႄႉဝႃႈ ပဵၼ်ၼႃႈတီႈ SSPP ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈၵုမ်းၵမ်။ ၵူၺ်းၵႃႈ ၼႂ်းၼႃႈတီႈပွတ်းၼႆႉ သိုၵ်းတႆးမီးယူႇသေတႃႉ ၵူၺ်းၵႃႈ ဢၼ်ယွၼ်းၵိၼ်ၶဝ်ႈ ပေႃႈမႄႈပီႈၼွင်ႉၵူၼ်းမိူင်းတႄႉ မီးယူႇၶႃႈ။ ၵူၺ်းၵႃႈ ၸဵၼ်းၸႃးၵႂႃႇ ၸဵၼ်းၸႃးမႃး ပေႃးၼႆၸိုင် မိူၼ်ၸိူင်ႉၼင်ႇၶဝ်ၸိူဝ်းၼႆႉ ၶၢၼ်ႉႁဵတ်းၵၢၼ်ႁေ ပႂ်ႉဢဝ်ႁူမ်ႇလူမ်ႈၸုမ်းၵျႃႉၽႅၼ်ႉ ပႂ်ႉယူႇၸွမ်းလွၵ်း ၵျွၵ်းၸွမ်းလုၵ်းမၼ်းၵႂႃႇၸိူင်ႉၼၼ် ၵူႈဝၼ်းဝၼ်းၵူၺ်း။ ဢမ်ႇၸႂ်ႈဝႃႈ ၶဝ်တေႁဵတ်းပၼ်တႃႇၵၢၼ်ၸိူဝ်ႉၸၢတ်ႈ၊ ၶဝ်တေဢဝ်ၼႃႈတီႈၶဝ်ဢုပ်ႉပိူင်ႇၵွၼ်းၶေႃ လႄႈ ၶဝ်တေဢဝ်ၼႃႈတီႈဢုပ်ႉပိူင်ႇၼၼ်ႉ ၶိုၼ်ႈယႂ်ႇ ဢမ်ႇၸႂ်ႈ။ ၶဝ်ၵိူဝ်းလႆႈၵိၼ် ၶဝ်ၵူဝ်လုၵ်ႈလၢင်းၼၢင်းမေးၶဝ်တုၵ်ႉၶလႄႈ ၸင်ႇလႆႈဝႃႈ ပဵၼ်မႃးလွင်ႈၸိူဝ်းၼႆႉၵူၺ်းၼႆ။ ဢၼ်ၼႆႉ ၽႂ်တေလႅၼ်လႆႈ ၽႂ်ထဵင်ဢၼ်ဝႃႈၼၼ်ႉ ၶႃႈႁဝ်းၵေႃႈတေထဵင်ၸွမ်းၶႃႈ။ ၶႃႈႁဝ်းၵေႃႈတေထဵင်ၸွမ်းၶႃႈ။ ၵွပ်ႈပိူဝ်ႈဝႃႈ ပိူင်ပဵၼ်ၸိူဝ်းၼႆႉ ၼိုင်ႈ ပျီႇသူႉၸိတ်ႉ၊ သွင် ၶူဝ်းၶဵဝ်ၼႆႉတႄႉ တိုၼ်းပဵၼ်ၶီႈၶႃႈၸႂ်ႉလိပ်းမၢၼ်ႈ။ ပေႃးဝႃႈမၢၼ်ႈၸီႉသင်ႇဢမ်ႇႁဵတ်းၸွမ်းၵေႃႈ တိုၼ်းမိူၼ်ၸိူင်ႉၼင်ႇ ဝႃႉၶဝ်ၵမ်ၸိၵ်းႁေ ပၼ်ႇႁူဝ်ၶဝ်လဵၼ်ႈ ၼႂ်းဝၼ်းမိူဝ်ႈၼႆႉၵူၺ်းယဝ်ႉ။ ၼႂ်းဝၼ်းမိူဝ်ႈၼႆႉ ပေႃးဝႃႈသိုၵ်းၶူဝ်းၶဵဝ် ပေႃးၼႆၸိုင် ပိူၼ်ႈဢမ်ႇၼပ်ႉဢမ်ႇသၢင်းၵိၼ်ယဝ်ႉ။ ပေႃးပိူၼ်ႈတေဢွၵ်ႇလိၵ်ႈပိုၼ်ၽၢဝ်ႇမႃးၸိူင်ႉၼႆ ၶႃႈႁဝ်းၵေႃႈဝူၼ်ႉထိုင် ဢၼ်လွင်ႈၼွင်တႃႉပွတ်းၸၢၼ်းယူႇၶႃႈဢေႃႈ။ ၵွပ်ႈပိူဝ်ႈဢၼ်ၶၢဝ်ႇၼွင်တႃႉပွတ်းၸၢၼ်းၼႆႉ ယွၼ်ႉသင်ၶႃႈ၊ ယွၼ်ႉဝႃႈ ၶဝ်တေဢဝ်လွၵ်းလၢႆးဢၼ်ၼႆႉ ပိုၼ်ၽၢဝ်ႇဢွၼ်တၢင်းသေ တေသူင်ႇသိုၵ်းၶဝ်ႈမိူင်းတႆးပွတ်းၸၢၼ်း တႃႇတေမႃးဝႅတ်ႉလွမ်ႉ RCSS ၸွႆႈဝႃႉတိုၵ်း RCSS ႁိုဝ်ၼႆၼၼ်ႉ ၶႃႈႁဝ်းလမ်းၶၢတ်ႈတႄႉ တေပဵၼ်ၵႂႃႇလႆႈယူႇၶႃႈ။ သင်ဝႃႈဢမ်ႇပဵၼ်လႆႈၼႆ ၶႅၼ်းလီ သင်ဝႃႈဢမ်ႇပဵၼ်ၼႆ ၶႅၼ်းလီၶႃႈ။ ၵူၺ်းၵႃႈဝႃႈ သင်ပဵၼ်မႃးယဝ်ႉၼႆၸိုင် RCSS တေတူၵ်းလွၵ်း တေတူၵ်းတီႈၼင်ႈ တၢင်းတုၵ်ႉၶယၢပ်ႇၽိုတ်ႇထႅင်ႈၵမ်းၼိုင်ႈ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇၼၼ်ႉၶႃႈယဝ်ႉ။ မိူၼ်ၸိူင်ႉၼင်ႇ ၵူၼ်းလူင်ၽူႈဢွၼ်ႁူဝ် RCSS သမ်ႉဝႆႉၸႂ်ၵတ်းယဵၼ်သေ လုၵ်ႈၼွင်ႉတပႄးၵူဝ်ၶဵၼ်တႄႉဢမ်ႇၸႂ်ႈ၊ လုၵ်ႈၼွင်ႉတပႄးဢမ်ႇႁတ်းတိုၵ်းတႄႉဢမ်ႇၸႂ်ႈ၊ ၵူၺ်းၵႃႈ ဢမ်ႇလႆႈၶေႃႈၸီႉသင်ႇပႃႈၼိူဝ်သေ ဢမ်ႇပၼ်တိုၵ်း ဢမ်ႇပၼ်ယိုဝ်း။ သင်ဝႃႈပိူၼ်ႈမႃးယိုဝ်းၵေႃႈ ႁဝ်းလူဝ်ႇလႆႈၵႅတ်ႇၶႄတူဝ်သေ ဢဝ်တူဝ်လွတ်ႈၵႂႃႇၵွၼ်ႇ ၼႆသေတႃႉ ၵူၺ်းၵႃႈ လုၵ်ႈၼွင်ႉတပႄး ဝႅၵ်ႇၵွင်ႈသေ ပႂ်ႉထွမ်ႇၶေႃႈၸီႉသင်ႇၽၢႆႇၼိူဝ်သေ တႃႇတေၶဝ်ႈလူမ်ႇတိုၵ်း သိုၵ်းၽူႈမိူၵ်ႈမႆႈ ဢၼ်လႆႈႁဵတ်းပူၼ်ႉပႅၼ် ဢၼ်ၶီႇၼဵၵ်းတဵၵ်းတဵင်ၶဝ်ယူႇၼၼ်ႉ ၶဝ်တိုၼ်းဢမ်ႇၵူဝ်ၶႃႈ သိုၵ်းဢႃႇႁၢၼ်ဢွၼ်ႇၸၼ်ႉပႃႈတႂ်ႈ။ မိူဝ်ႈဢၼ်ၵဝ်ၶႃႈယူႇပွတ်းတၢင်းႁွင်ႇ ပိူၼ်ႈထၢင်ႇလဵၵ်ႉသိုၵ်း RCSS ႁိုဝ် သိုၵ်းၶူဝ်းလၢႆးႁဝ်းတၢၼ်ႇႁိုဝ်၊ ၵူၺ်းၵႃႈ ၵမ်းတေယိုဝ်း ၵမ်းတေတိုၵ်း ၶေႃႈၸီႉသင်ႇၽၢႆႇၼိူဝ် ဢမ်ႇပၼ်လူင်းမႃးလႄႈ ၵဝ်ၶႃႈဢမ်ႇလူင်းထိုင်ပွတ်းၸၢၼ်းလႆႈထႅင်ႈ။ ၵွပ်ႈသင် ၵဝ်ၶႃႈႁဵတ်းသိုၵ်းၼႆႉ ၵဝ်ၶႃႈဢၢၼ်းတိုၵ်း လႄႈ ႁႄႉၵင်ႈပၼ်ပေႃႈမႄႈပီႈၼွင်ႉၸိူဝ်ႉၶိူဝ်းၵဝ်ၶႃႈ။ ၵူၺ်းၵႃႈ ၵမ်းလိုၼ်းသုတ်းမႃး ပိူၼ်ႈလူမ်ႇၶဝ်ႈတိုၵ်းႁဝ်းဢွၼ်တၢင်းယူႇတိၵ်းတိၵ်း။ ႁဝ်းႁဵတ်းငူးလိူမ်ပႂ်ႉထႃႈၶွၼ်ႉသေ ပေႃးဝႃႈႁဝ်းတေဢွင်ႇပေႉ ႁဝ်းသမ်ႉလႆႈထွႆ။ ပေႃးႁဝ်းၶႃႈၶႂ်ႈတိုၵ်း ၵူၼ်းလူင်ယိပ်းသိုၵ်းႁဝ်းၶႃႈသမ်ႉ ၸႂ်ႉထွႆယူႇတိၵ်းတိၵ်းၸိူင်ႉၼၼ်။ မၼ်းမိူၼ်ၸိူင်ႉၼင်ႇ သိုၵ်းပွတ်းႁွင်ႇၶဝ်ၶႅၼ်းလႆႈၸႂ်ဝႃႈ ႁဝ်းပဵၼ်သိုၵ်းယၢမ်ႈမႄးၼႆ တေႃးသၼႆႉဢွၵ်ႇ ပေႃးဢမ်ႇမီးတီႈတေလၢတ်ႈသင်ယဝ်ႉၶႃႈ။ ၵွပ်ႈၼၼ်လႄႈ ၶႃႈႁဝ်းဢမ်ႇလူင်းၸွမ်းပွတ်းၸၢၼ်းၼၼ်ႉ ၵွပ်ႈပိူဝ်ႈဝႃႈ ၶႃႈႁဝ်းပဵၼ်ၵူၼ်းမိူင်းတႆးပွတ်းႁွင်ႇ။ မိူဝ်ႈလဵဝ် ၶႃႈႁဝ်းယူႇဝႆႉၼႂ်းမိူင်းတႆးပွတ်းႁွင်ႇ သိုၵ်းၸုမ်းလႂ်ႁဵတ်းၸိူင်ႉႁိုဝ်တေႃႇတႆးႁဝ်းၼႆ ၶႃႈႁဝ်းႁူႉႁၼ်ၸွမ်းၵူႈလွင်ႈ။ ၵူၺ်းၵႃႈ ဢၼ်ဝႃႈ RCSS တေၶိုၼ်ႈမႃး ႁႂ်ႈမၼ်းလွတ်ႈလွတ်ႈလႅဝ်းလႅဝ်း မိူၼ်ၸိူင်ႉၼင်ႇမိူဝ်ႈပၢၼ် လူင်းလၢႆးမိုဝ်းၵိုတ်းတိုၵ်း NCA မႂ်ႇမႂ်ႇၼၼ်ႉသေ ၶီႇထူဝ်ႇၶီႇၵႃး လတ်းၽၢၼ်ႇဝၢၼ်ႈၵူၼ်းမႃးၼၼ်ႉတႄႉ ယၢပ်ႇတႄႉတႄႉယဝ်ႉၶႃႈ။ ၵူၺ်းၵႃႈ သင်ဝႃႈႁဝ်းႁူႉလႄႈ ႁဝ်းပဵၼ်လႆႈတႄႉ တႆးတေႃႇတႆးၼင်ႇၵၼ်ၼႆႉ လီပွင်ႇၸႂ်ၵၼ်ယူႇ။ ၵူၺ်းၵႃႈ ပေႃးဢၼ်ၶႃႈႁဝ်းတေလၢတ်ႈၵႂႃႇသိုဝ်ႈသိုဝ်ႈၵေႃႈ ၶႃႈႁဝ်းသမ်ႉပဵၼ်ၵူၼ်းယၢမ်ႈယူႇၼႂ်းသိုၵ်းမႃးႁေ ၵူဝ်လႆႈပိုတ်ႇပၼ်သဵၼ်ႈတၢင်း ဢၼ်ၽူႈၶဵၼ်ႁဝ်းႁူႉၸွမ်းၼၼ်ႉၶႃႈဢေႃႈ။ ပေႃးဝႃႈပိူင်ပဵၼ်ၸိူဝ်းၼႆႉ ၶႃႈႁဝ်းႁူႉလီယူႇၶႃႈ။ ၵူၺ်းၵႃႈ ပိူင်ပဵၼ်ဢၼ်တီႈ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈ ၵူဝ်လုၵ်ႈၼွင်ႉတပႄး လႆႈသုမ်းၼိူဝ်ႉလိူတ်ႈသၢႆၸႂ် ဢၼ်ဝႃႈၼၼ်ႉ မိူဝ်ႈပၢင်တိုၵ်းသီႇပေႃႉၵျွၵ်ႉမႄးၼၼ်ႉ RCSS ၵေႃႈ လူႉသုမ်းၼမ် ၽၢႆႇ SSPP ၼိုင်ႈၶႅၼ်းၼႃႇယဝ်ႉ။ ပေႃးႁဝ်းထွႆ ဢၼ်တီႈႁဝ်းသုမ်းၼၼ်ႉ ပိူၼ်ႈဢွၼ်ၵၼ်လၢၵ်ႈ ပိူၼ်ႈဢွၼ်ၵၼ်ၸၼ်။ ပေႃးတၢၼ်ႇႁဝ်းဢမ်ႇၸႂ်ႈၵူၼ်းၼၼ်ႉ ၵေႃႉသိုၵ်းၵေႃႉႁၢၼ် ဢၼ်လႆႈလူႇၼိူဝ်ႉလိူတ်ႈသၢႆၸႂ်ဝႃႈ တႃႇတေႁဵတ်းဝၢၼ်ႈမိူင်းၼၼ်ႉ ၶႃႈႁဝ်းၸႂ်လဵၵ်ႉၼႃႇ ၶႃႈႁဝ်းယိၼ်းၸဵပ်းၸႂ်ၼႃႇ။ ၵွပ်ႈသင်လႄႈ ၶႃႈႁဝ်းယိၼ်းၸဵပ်းၸႂ်လႃႇ၊ ၽူႈဢွၼ်ႁူဝ်တႄႉ ဢမ်ႇၶဝ်ႈၼႂ်းပၢင်တိုၵ်း ယူႇတီႈၵႆသေ ပႂ်ႉၶေႃႈၸီႉသင်ႇၼၼ်ႉ ၽႅၼ်ၵၢၼ်ၼႆႉ မၼ်းပဵၼ်ၽႅၼ်ၵၢၼ်ဢၼ်ယၢမ်ႈမႄးၵေႃႈဝႃႈလႆႈ။ ၶႃႈႁဝ်းႁွင်ႉႁႆႈ ၶႃႈႁဝ်းၶႂ်ႈၶဝ်ႈပၢင်တိုၵ်း ၶႃႈႁဝ်းႁဵတ်းသိုၵ်း ဢမ်ႇၸႂ်ႈတေဢၢၼ်းလွၵ်ႇၵိၼ်ၶဝ်ႈပေႃႈမႄႈပီႈၼွင်ႉၵူၼ်းမိူင်းသေႁဵတ်း။ ၵွပ်ႈပိူဝ်ႈၼၼ်လႄႈ ဢၼ်ႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်းႁဝ်းၶႃႈ ဢမ်ႇပၼ်တိုၵ်းဝႃႈ ၶေႃႈၸီႉသင်ႇၽၢႆႇၼိူဝ်သမ်ႉ ႁႂ်ႈထွႆတိၵ်းတိၵ်းဝႃႈ ဢၼ်ဝႃႈၼၼ်ႉ ၶႃႈႁဝ်းဢမ်ႇပွင်ႇၸႂ်တီႈၼႆႈၶႃႈဢေႃႈ။ ဢၼ်ပဵၼ်တႆးၵေႃႉလီၶဝ်ၶႃႈ ဢၼ်ႁဝ်းၶႃႈယၢမ်ႈႁဵတ်းၵၢၼ်သိုၵ်းမႃးၸွမ်းၵၼ် ၼႂ်းမိူင်းတႆးပွတ်းႁွင်ႇၼႆႉ ဢမ်ႇလူင်းပွတ်းၸၢၼ်းၼၼ်ႉ ၼမ်ဝႃႈၼမ်ၶႃႈဢေႃႈ။ ၵွပ်ႈသင် တီႈႁူးသူၼ်ၼႆႉ လႆႈဝႃႈပဵၼ်ငဝ်ႈၶၢမ်ႇတပ်ႉသိုၵ်းလူင်ဢၼ်ၼိုင်ႈ။ ၵူၼ်းမိူင်းတႆးပွတ်းႁွင်ႇၼႆႉ ဢမ်ႇၸႂ်ႈဝႃႈ လႆႈၵဵပ်း လႆႈဢဝ်သဵၼ်ႈမၢႆသလၢင်းသေၵဵပ်းၶႃႈ။ ပေႃးဝႃႈ RCSS ၶိုၼ်ႈမႃးတင်ႈလႆႈတီႈႁူးသူၼ်ယဝ်ႉ ပေႃးၼႆၸိုင် ဢမ်ႇဝႃႈယိင်း ဢမ်ႇဝႃႈၸၢႆး ပေႃးလႆႈဝႃႈ ႁူႉဝႃႈႁဵတ်းသိုၵ်း RCSS ၶူဝ်းလၢႆး ပေႃးၼႆၸိုင် ဢွၼ်ၵၼ်ၽုင်ၶဝ်ႈ ၽုင်ၶဝ်ႈ။ ၵမ်းလိုၼ်းသုတ်းမႃး ၶႄႇႁၼ် ၶႄႇႁူႉ ၶႄႇၵူဝ်လႄႈ ၵူဝ်လႆႈသုမ်းၼႃႈတီႈမိူင်းတႆးပွတ်းႁွင်ႇ လွၵ်းလၢႆးပၢႆးမၢၵ်ႈမီးၶဝ်လႄႈ ၸင်ႇလႆႈမွပ်ႈဢၢပ်ႈပၼ်ဝႃႉ UWSA ပဵၼ်ႁူဝ်ပဝ်ႈမုၵ်ႉၸုမ်း FPNCC သေ မႃးၶုမ်းၵဵမ်းၵၢၼ်ပၢင်တိုၵ်းသိုၵ်းသိူဝ်။ သင်ဝႃႈတိုၵ်းဢမ်ႇပေႉလႆႈ မၢၼ်ႈၸွႆႈပိုတ်ႇသဵၼ်ႈတၢင်း၊ သင်ဝႃႈမၢၼ်ႈပိုတ်ႇသဵၼ်ႈတၢင်းပၼ်ယဝ်ႉ သိုၵ်းၸုမ်းၸၢဝ်းၶိူဝ်းၸဵတ်းၸုမ်း ဢမ်ႇတိုၵ်းပေႉလႆႈ RCSS သိုၵ်းၶႄႇသူင်ႇပၼ် သူင်ႇၸုမ်းသွတ်ႉမၢၵ်ႇ မိုဝ်းမႅၼ်ႈၶဝ်မႃးပၼ်ထႅင်ႈလႄႈ မိူင်းတႆးပွတ်းႁွင်ႇၼႆႉ ပေႃးႁဝ်းဢမ်ႇယူႇဝႆႉတီႈၵဝ်ႇတီႈလဵဝ်ႁေ ပႂ်ႉႁပ်ႉမိုဝ်းၵူၺ်းတႄႉ ႁဝ်းတိုၼ်းဢမ်ႇလႆႈထွႆၶိုၼ်း လူင်းထိုင်ပွတ်းၸၢၼ်းၶႃႈလူး။ ပီႈၸၢႆးဝၼ်း ဝူၼ်ႉတူၺ်းလႄႈ ၸွင်ႇလီၸဵပ်းၸႂ်ၶႃႈ။ ၼမ်ႉတႃလႆ ႁူဝ်ၸႂ်ၸဵပ်းၵႅၼ်ႇယူႇၵေႃႈ ဢမ်ႇၸၢင်ႈႁဵတ်းႁိုဝ် ၵွပ်ႈပိူဝ်ႈဝႃႈ ဢမ်ႇလိူဝ်လႆႈၶေႃႈၸီႉသင်ႇၽၢႆႇၼိူဝ်ၼႆၼၼ်ႉယဝ်ႉၶႃႈ။ ယိၼ်းၸူမ်းမႂ်ႇသုင်။ ပဵၼ်ၸိူင်ႉႁိုဝ်ၶႃႈ ပေႃးႁဝ်းၶႃႈမႃးထွမ်ႇတူၺ်းၸိူင်ႉၼႆယဝ်ႉၼႆ ၸွင်ႇလီဢီးလူ ၸွင်ႇလီဢီးလူ ၸွင်ႇလီဝူၼ်ႉထိုင် ၵၢင်ၸႂ်ၵေႃႉယူႇၼႃႈသိုၵ်းသေ ပႂ်ႉတိုၵ်းၶႃႈႁိုဝ်။ ပေႃးႁဝ်းၶႃႈမႃးဝူၼ်ႉတူၺ်းၸွမ်းငဝ်းလၢႆးပိူင်ပဵၼ်ဢၼ်ၼႆႉ ပဵၼ်ႁိုဝ်ၶႃႈ။ ပေႃးႁဝ်းၶႃႈမႃးထွမ်ႇၶၢဝ်ႇထွမ်ႇငဝ်းႁဵတ်းသင်ၼႆတႄႉၵေႃႈ လီၸႂ်တူၵ်းယူႇၵေႃႈၶႃႈၼႃႇ။ ၵူၺ်းၵႃႈ လွၵ်းလၢႆးၽႅၼ်ၵၢၼ်ၽူႈဢွၼ်ႁူဝ်တႄႉ ႁဝ်းၶႃႈၵေႃႈဢမ်ႇႁူႉၶႃႈၼေႃႈ။ ၵူၺ်းၵႃႈ ဢၼ်ႁူႉႁူႉတႄႉ တေပဵၼ်ၸွမ်းငဝ်းလၢႆးပိူင်ပဵၼ်ဢၼ်တီႈ ဢမ်ႇၶႂ်ႈယိၼ်း ဢမ်ႇၶႂ်ႈထွမ်ႇယူႇ။ ၵူၺ်းၵႃႈ ႁဝ်းၶႃႈၶႂ်ႈထွမ်ႇၶႂ်ႈယိၼ်းယူႇသေတႃႉၵေႃႈ ပႆႇၸၢင်ႈဝႃႈ ၵူၺ်းၵႃႈ ၶၢဝ်းတၢင်းၼႃႈၼၼ်ႉ တေပဵၼ်ၸိူင်ႉႁိုဝ်မႃး ဢၼ်ဝႃႈၼၼ်ႉတႄႉ ႁဝ်းၶႃႈၵေႃႈပႆႇႁူႉၼေႃႈ။ ပိူင်ပဵၼ်ၸွမ်းငဝ်းလၢႆးၸိူင်ႉၼႆၼၼ်ႉ တေႁဵတ်းႁႂ်ႈ မိူင်းတႆးႁဝ်းတူၵ်းယူႇတႂ်ႈၽႃႇတိၼ်ပိူၼ်ႈႁိုဝ် ဢမ်ႇၼၼ် ၽႃႇတိၼ်ပိူၼ်ႈ တေဝၢင်းသႂ်ႇႁူဝ်တႆးထႅင်ႈယူႇႁိုဝ်ၼႆၼၼ်ႉ ႁဝ်းၶႃႈပႂ်ႉတူၺ်းၵႂႃႇၸွမ်းၵၼ်ၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းပိူင်ပဵၼ်ၼႂ်းဝၼ်းမိူဝ်ႈၼႆႉၶႃႈ။ ၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ၶၢဝ်းယၢမ်းပွတ်းပွတ်းၼႆႉသေ တေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇၵႃႈၼႆႉ ဝၼ်းတၢင်းၼႃႈ သင်ဝႃႈမီးၶၢဝ်ႇငၢဝ်းဢၼ်လႂ် ၶႅမ်ႉလႅပ်ႈဢၼ်လႂ်လီၵေႃႈ တေမႃးတၢင်ႇလူင်းပၼ်ပီႈၼွင်ႉၶဝ် ႁႂ်ႈလႆႈထွမ်ႇလႆႈယိၼ်းၵၼ်ၵႂႃႇၶႃႈၼေႃႈ။ ၵူၺ်းၵႃႈ ၶႂ်ႈၽၢၵ်ႇထိုင် ၼႂ်းၸုမ်းၶူဝ်းၶဵဝ် SSPP လႄႈ ၸုမ်းပျီႇသူႉၸိတ်ႉႁဝ်းၶႃႈ သတိၶႃႈ။ယႃႇပေၵႂႃႇတၢႆတႅင်း တၢင်ႇမၢၼ်ႈလႃႈလႃႈ။ ၸႃႉဢၼ်ပဵၼ်လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးၼၼ်ႉ ႁႂ်ႈၵႅတ်ႇၶႄႁႄႉၵင်ႈပၼ် ၽႅၼ်ႇလိၼ်မႄႈမိူင်းတႆးလႄႈ ပေႃႈမႄႈပီႈၼွင်ႉၸိူဝ်ႉၶိူဝ်းတႆးႁဝ်းၶႃႈ။ ယႃႇပေယွမ်းႁဵတ်းၶီႈၶႃႈပိူၼ်ႈသေ ဢဝ်လုၵ်ႈလၢၼ်တႆးႁဝ်းၶႃႈ ၵႂႃႇတၢႆတိၵ်းတိၵ်းၶႃႈၼႃႈ။ ဢၼ်ၼႆႉၵေႃႈ ပိူဝ်ႈဝႃႈ ၽႅၼ်ႇလိၼ်ႁဝ်းၶႃႈ မၼ်းတေလႆႈႁိူဝ်ႈႁိူင်း၊ ၵူၼ်းမိူင်းႁဝ်းၶႃႈ တေလႆႈယူႇႁႃၵိၼ်ငၢႆႈ ႁႃၵိၼ်လဵင်ႉတွင်ႉ ၸႃႉၵႂႃႇၸိူဝ်းၼႆႉ တေပဵၼ်ၽွၼ်းလီ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈၼႃႈ။ ဢၼ်ၼႆႉ သင်ဝႃႈၶႃႈၸၢႆးဝၼ်းလၢတ်ႈၽိတ်းၵႂႃႇၼႆၵေႃႈ ယွၼ်းၼွမ်းယွၼ်းၵၼ်တေႃႇၶႃႈၼေႃႈ။ မႂ်ႇသုင်ၶႃႈ။